ၶူင်းၵဝ်ႈၶူင်းၼႆႉ ၶူင်းလၢႆၶူင်း။ ႁဝ်းၸွပ်ႇတူၺ်း ၶဝ်သမ်ႉႁဵတ်းၸႅၵ်ႇၽႄၼႆ ၶဝ်ၸႅၵ်ႇၽႄ ၶူင်းၵႃႇမ ၶူင်းရူႇပ ၶူင်းဢရူႇပၼႆႉ ပဵၼ်သၢမ်ၶူင်း။ ထႅင်ႈသၢမ်ၶူင်းသမ်ႉ ၶူင်းသိၺ်ႇၺီႇ ၶူင်းဢသိၺ်ႇၺီႇ ၶူင်းၼေႇဝသိၺ်ႇၺႃႇၼသိၺ်ႇၺႃႇ ပဵၼ်ႁူၵ်းၶူင်း။ သမ်ႉထႅင်ႈဢၼ်ၼိုင်ႈ ၶဝ်ၸင်ႇဢဝ် ဢေႇၵၶူင်း ဢေႇၵဝေႃးၵႃႇရ ၶူင်းသတုဝေႃးၵႃႇရ ၶူင်းပၼ်ႇၸဝေႃးၵႃႇရၼႆႉ ၶဝ်ဢဝ်ထႅင်ႈသၢမ်ၶူင်း။ ဢေႇၵဝေႃးၵႃႇရၼႆႉ ပွင်ႇဝႃႈ မီးတူဝ်လၢႆလၢႆ၊ သတုဝေႃးၵႃႇရၼႆႉ ပွင်ႇဝႃႈ မီးၸႂ်သီႇသဵၼ်ႈ သီႇပႃးလၢႆလၢႆ၊ ပၼ်ႇၸဝေႃးၵႃႇရၼႆႉ မီးၶၼ်ႇထႃႇႁႃႈပႃးၼႆႉ ၶဝ်ၸင်ႇဢဝ်ဝႃႈ ၵဝ်ၼႆႉပဵၼ်ၶူင်းၵဝ်ႈၶူင်း။ ၵဝ်ၼႆႉပဵၼ်သင်ၼေႃႈ။ ႁဝ်းတွင်းဝႃႈ ၶူင်းၵဝ်ႈၶူင်း ၶူင်း 31 ၶူင်းၼႆႉ ပေႃးမႃးႁုပ်ႈမၼ်းပဵၼ်ၶူင်းၵဝ်ႈၶူင်း။ ၵမ်းလိုၼ်းသုတ်း တသ ၼႃႇမၵိင်ႇ သေႃးပႃႇၵ 10 ပဵၼ်သင်လႃႇ သေႃးပႃႇၵ။ တသ ႁိင်ႇၵေႇႁိ သမၼႃႇၵတေႇႁိ ဢရႁႃႇတိ ဝေႃးသတိ။ ၽြႃးပဵၼ်ၸဝ်ႈၶႃႈ 10 ဢၼ်ဝႃႈၼႆႉ ပဵၼ်ၵုင်ႇဢိင်ႇၵႃႇရႁၼ်းတႃႇ 10 ပႃး ဝႃႈဢွၼ်ၵၼ်တွင်းဝႆႉ။ ၵုင်ႇဢိင်ႇၵႃႇရႁၼ်းတႃႇလၢႆပႃး။ ၵုင်ႇဢိင်ႇၵႃႇရႁၼ်းတႃႇ 10 ပႃးၼႆႉ ပဵၼ်မၵ်ႉသီႇပႃး ၽူဝ်ႇသီႇပႃး ၼိပ်ႉပၢၼ်ႇပရိယတ်ႉၼႆႉ ၼႆႉပဵၼ်ၵုင်ႇၶဝ်ၸဝ်ႈ 10 ပႃး။ လႄႈၼႆႉပဵၼ်ၵုမႃႇရပၺ်ႇၺႃႇ ၼိုင်ႈတေႃႇထိုင်ၵႃႈႁိုဝ်။ ႁဝ်းၶိုၼ်းမႅၼ်ႈၼပ်ႉတူၺ်း ၼိုင်ႈပဵၼ်ဢီႈသင်၊ သွင် ယုၵ်ႉၼၢမ်ႇသွင်ပႃး၊ သၢမ် ဝေႇတၼႃႇသၢမ်ပႃး၊ သီႇ သၸ်ႉၸႃႇသီႇပႃး၊ ႁႃႈ ၶၼ်ႇထႃႇႁႃႈပႃး၊ ႁူၵ်း ဢႃႇယတၼႁူၵ်းပႃး၊ ၸဵတ်း ဢူတ်ႉၸင်ႇၸဵတ်းပႃး၊ ပႅတ်ႇ မၵ်ႉၵင်ႇပႅတ်ႇပႃး၊ ၵဝ်ႈ ၶူင်းၵဝ်ႈၶူင်း၊ 10။ ၸဝ်ႈတိုၵ်ႉပႂ်ႉထွမ်ႇယူႇလီ ၸဝ်ႈဝႃႈ လွႆးလွႆး သူၵေႃႈဢမ်ႇဢွၵ်ႇသဵင်ဢႃႈ။ ၵုင်ႇဢိင်ႇၵႃႇရႁၼ်းတႃႇ 10 ပႃး။ ပေႃးဝႃႈ သေႃးပႃႇၵ တွပ်ႇလႆႈ 10 ၶေႃႈၼႆၼႆႉ ၽြႃးပဵၼ်ၸဝ်ႈၵေႃႈ ပေႃးၸႂ် ႁၢၼ်ႉၸႂ် ယုၵ်ႉယွင်ႈပၼ်ၸၼ်ႉမၼ်းၸဝ်ႈၵႂႃႇ။ မၼ်းပဵၼ်ၸဝ်ႈသၢင်ႇလႄႈ တေဢဝ်မိူဝ်ႈၼႆႉၵႂႃႇ လုၵ်ႈႁၵ်ႉၵဝ် သေႃးပႃႇၵၼႆႉ မၼ်းတွပ်ႇလႆႈ ၵုမႃႇရပၺ်ႇၺႃႇၼႆႉလႄႈ ဢဝ်ဝၼ်းမိူဝ်ႈၼႆႉၵႂႃႇ ႁႂ်ႈမၼ်းၸဝ်ႈပဵၼ်ရႁၢၼ်းသေၵမ်းၼႆ။ ဢႃႇယုလႆႈ 7 ၶူပ်ႇၼႆႉ ၶိုၼ်ႈၸၼ်ႉပဵၼ်ရႁၢၼ်းၵႂႃႇၼႆႉ ၵွပ်ႈတွပ်ႇလႆႈ 10 ၶေႃႈၼႆယူႇၼႆႉ တွပ်ႇလႆႈလၢႆၶေႃႈ။ ပေႃးဝႃႈႁဝ်းၵေႃႈႁူႉ ၼိုင်ႈ သွင် သၢမ် တေႃႇထိုင် 10 ၼႆႉ ၼင်ႇၽြႃးပဵၼ်ၸဝ်ႈႁေႃးမႃးၼႆၼႆႉ ႁဝ်းၵေႃႈပဵၼ်ၵူၼ်းမီးၸၼ်ႉၼႂ်းသႃႇသၼႃႇမႃး။ ၸွင်ႇၸႂ်ႈဢမ်ႇၸႂ်ႈ။ တၢင်းႁူႉႁဝ်းမၼ်းၶိုၼ်ႈမႃး ႁဝ်းႁူႉၸၵ်း ၼိုင်ႈ သွင် သၢမ် ၼႃႇ။ ပေႃးဝႃႈႁူႉၸၵ်း ယုၵ်ႉၼၢမ်ႇသွင်ပႃးၼႆၵေႃႈ မၼ်းဢမ်ႇၸႂ်ႈၵဝ်ၼႆ မၼ်းပွင်ႇဝႃႈ ႁဝ်းၵွၵ်းလႆႈ သၵ်ႉၵႃႇယတိတ်ႉထိ ႁဝ်းႁူႉၸၵ်း ဝေႇတၼႃႇသၢမ်ပႃး ဝေႇတၼႃႇၼႆၵေႃႈ ဢမ်ႇၸႂ်ႈၵဝ်ၼႆ ႁဝ်းႁူႉၸၵ်း သၽေႃးဢၼတ်ႉတ ႁဝ်းႁူႉၸၵ်း သၸ်ႉၸႃႇသီႇပႃး ၶၼ်ႇထႃႇႁႃႈပႃး ၸိူဝ်းၼႆႉ ႁဝ်းၵွၵ်းလႆႈ တိတ်ႉထိၼႆႉ မၼ်းပဵၼ်တြႃး တႃႇႁွတ်ႈလႆႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၼႆၸိုင် ႁဝ်းၵိုင်ႇလႆႈႁူႉ ၵုမႃႇရပိၺ်ႇၺႃႇ တြႃးႁဝ်း မိူၼ်တြႃး ၼိုင်ႈ သွင် သၢမ် တြႃးၼေႃႈ။ ႁဝ်းလူဝ်ႇမေႃၵဵပ်းဢဝ် ၼိုင်ႈ သွင် သၢမ် ၼႂ်းသႃႇသၼႃႇ ႁႂ်ႈမၼ်းမႅၼ်ႈ။ ၵမ်ႈၼမ် ပီႈၼွင်ႉတႆးႁဝ်းၼႆႉ ႁဝ်းဢမ်ႇၵဵပ်းမႅၼ်ႈၼႃႇ၊ ၼိုင်ႈ သွင် သၢမ် ၼႆႉ ႁဝ်းၵႆႉၵဵပ်းၽိတ်းဢႃႈ၊ ၸဝ်ႈၵႆႉဝႃႈသေႇသေႇ။ သမ်ႉႁဵတ်းႁႂ်ႈၵဵပ်းၽိတ်းၼႆ မၢင်ၸိူဝ်းၼႆႉ သိုပ်ႇၽူင်းမႃးထၢမ်ၸဝ်ႈ ၸဝ်ႈသြႃႇ ယူႇၵႃႈလႂ်ၶႃႈ၊ ယူႇၵႃႈၼႆႈၵႃႈၼႆႈ၊ တိုၵ်ႉႁဵတ်းသင်ၶႃႈၼႆ ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ 10 ဝၼ်း။ ဢေႃႈ ၶႂ်ႈႁူႉ ယေႃးၵီႇမီးၵႃႈႁိုဝ်ၶႃႈ။ ဢေႃႈ မီးယူႇ 253 ၼႆ။ ဢေႃႈ သမ်ႉလၢတ်ႈတႆးၵွင်ႈဝႃႈ ဢၢႆႈ တႅမ်ႈဝႆႉၵမ်းလူး တႅမ်ႈလူး 253 ဝႃႈ 253 ဝႃႈၼႆ။ ၸဝ်ႈထၢမ် မႂ်းယႃႇမႃးတႅမ်ႈ 253 ၼႆ မႂ်းတေမႃးလူႇတၢၼ်း ၶဝ်ႈၼမ်ႉသွမ်းပၢၼ်းယေႃးၵီႇဢႃႈ။ ဢမ်ႇၸႂ်ႈၶႃႈ ၶႃႈတေသႂ်ႇၶႄႇဢေႃႈၼႆ။ တေဢဝ် 253 သဵၼ်ႈမၢႆယေႃးၵီႇ ၵႂႃႇထူဝ်းၶႄႇဝႃႈၼႆ။ ၵဵပ်းမႅၼ်ႈၼႃႇ ၵဵပ်းၽိတ်းဢႃႈ။ ပီႈၼွင်ႉတႆးႁဝ်းၼႆႉ ၵႆႉၵဵပ်းၽိတ်းဢႃႈ၊ ၵူၼ်းမိူင်းတႆးႁဝ်းၼႆႉ ၵႆႉၵဵပ်းၽိတ်းဢႃႈ။ ၸွင်ႇၶႂ်ႈႁႂ်ႈၵဵပ်းၽိတ်းမႅၼ်ႈၼႃႇ၊ မေႃၵဵပ်းၸိူင်ႉၼင်ႇ ၽြႃးပဵၼ်ၸဝ်ႈသွၼ် ၼိုင်ႈ သွင် သၢမ် တေႃႇထိုင် 10 ၼႆႉ မၼ်းတေလႆႈၵုသူဝ်ႇ။ ႁဝ်းၼႆႉ ဢဝ်ၽိတ်းၼႃႇ ၼေႃႈ၊ ႁဝ်းမီးလတ်းၵၼ်ၼႆႉၼေႃႈ၊ ႁဝ်းဢဝ်ၽိတ်းၼႃႇလႄႈ ၵူၼ်းမိူင်းလွႆႁဝ်း ပေႃးတေႁဵတ်းသင်ဢိတ်း ႁဵတ်းသင်ဢိတ်းၵေႃႈ မႃးမူၼႆႉ မၼ်းၼႆႉ မႂ်ႇသွင်လွင်ႈသီႇ ၼႆ ၸွင်ႇဝႃႈဢမ်ႇဝႃႈ။ မႂ်ႇသွင်လွင်ႈသီႇ ဢမ်ႇလီႁဵတ်းၵူၺ်း မႂ်းႁူႉၼႆၵေႃႈ ပေႃးဢမ်ႇႁဵတ်းၵေႃႈ ၸွင်ႇသမ်ႉတေယဝ်ႉၵၢၼ်ၼႃႇ။ ယဝ်ႉ ၵေႃႈဝႃႈ ဢဝ်မႂ်ႇသွင်လွင်ႈသီႇ ႁႂ်ႈဝႄႈၵၢၼ်ဝႄႈလႃႈ။ ပေႃးဝႄႈၵေႃႈ မၼ်းဢမ်ႇယဝ်ႉၵၢၼ်။ ၸဝ်ႈတႄႉ တီႈၸိူင်ႉမိူဝ်ႈၸဝ်ႈႁၼ်ၸိူင်ႉၼႆ သၽေႃးၸိူင်ႉၼႆမႃးၼႆတႄႉၵေႃႈ မႂ်ႇသွင်ၼႆတႄႉ ၸဝ်ႈဢဝ်ႁၢင်ႈသွင် ဢေႃႈ မိူဝ်ႈၼႆႉပဵၼ်ဝၼ်းယုၵ်ႉၼၢမ်ႇသွင်ပႃးၼႆ ပေႃးဢဝ်ဢၼ်လီၵေႃႈ မၼ်းပဵၼ်ဢၼ်လီတိၵ်းတိၵ်းၵႂႃႇ။ ပေႃးဢဝ်ဢၼ်ႁၢႆႉၵေႃႈ တေပဵၼ်သင် ပဵၼ်ဢၼ်ႁၢႆႉ။ ပေႃးၼႆ ႁဝ်းၶႂ်ႈလီဢႃႈ ၶႂ်ႈႁၢႆႉဢႃႈ။ ပေႃးၶႂ်ႈလီၵေႃႈ တွင်ႈဢဝ်ဢၼ်လီ သွင် ဢေႃႈ မႂ်ႇသွင် ဝၼ်းယုၵ်ႉၼၢမ်ႇသွင်ပႃး မိူဝ်ႈၼႆႉၼႆႉ ႁဝ်းႁူႉတြႃးဝႃႈဢိတ်း။ လွင်ႈသီႇၼႆႉၵေႃႈ ဢေႃႈ မိူဝ်ႈၼႆႉ သဵတ်ႈၸႃႇသီႇပႃးၼႆႉ လီဢမ်ႇလီဢႃႈ။ ဢဝ်ၵႂၢမ်းၽြႃးပဵၼ်ၸဝ်ႈ မၼ်းပဵၼ်မုင်းၶုၼ်း မၼ်းပဵၼ်မင်ႇၵလႃႇ။ တႆးႁဝ်းဝႆႉယဝ်ႉ သၢမ်လီသီႇၸႃႉ ဝႃႈထႅင်ႈဝႃႈ။ ၵႂႃႇထၢမ်လႄႈ ၶဝ်သၢမ်ဢီႈသင်လီလႃႇၼႆ လီသင်တႄႉတႄႉ ဢမ်ႇႁူႉၵေႃႈ သီႇၸႃႉ ၸႃႉႁၢင်ႈမဵဝ်း ၸႃႉမဵဝ်းလႂ် လၢတ်ႈၼႄမဵဝ်းလူး မၼ်းၵေႃႈဢမ်ႇႁူႉ ဢမ်ႇလၢတ်ႈလႆႈ ၸွင်ႇလၢတ်ႈလႆႈတႄႉတႄႉၼႅတ်ႉၼႅတ်ႉ ဢမ်ႇလၢတ်ႈလႆႈ ၶဝ်သွၼ်ၽႂ်မႃးၵေႃႈဢမ်ႇႁူႉ ဢဝ်မႃးတႄႇမိူဝ်ႈလဵဝ် မၼ်းပဵၼ်လၢႆးဢမ်ႇၶိုၼ်ႈယႂ်ႇ သၢမ်လီသီႇၸႃႉၼႆႉ ဢီႈသင်လီ ဢီႈသင်ၸႃႉ သပ်းမႃးတႄႉတႄႉလႅင်းလႅင်း ၽႂ်ၵေႃႈလၢတ်ႈ ၽႂ်ၵေႃႈႁေႃး ၸိူင်ႉၼင်ႇ ၽြႃးပဵၼ်ၸဝ်ႈႁေႃးလႆႈ ၼိုင်ႈ သွင် သၢမ် ၼႆႉ ၽြႃးပဵၼ်ၸဝ်ႈႁေႃး။ ဢၼ်ဝႃႈ သၢမ်လီသီႇၸႃႉၼႆႉ သြႃႇၵေႃႉလႂ် ၸိုဝ်ႈမၼ်းဝႃႈႁိုဝ် ဢႃႇယုမၼ်းမီးၵႃႈ မၼ်းႁေႃးမိူဝ်ႈလႂ် ၶႂ်ႈႁူႉၸိူင်ႉၼႆ ဢမ်ႇႁူႉလႆႈ။ ႁဝ်းယဝ်ႉဝႃႈ ဢမ်ႇပႆႇယဝ်ႉ ထမ်ႇမဢၼ်ထႅင်ႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၸင်ႇဝႃႈဢမ်ႇဝႃႈ။ ႁႃႈဢမ်ႇလီၵႂႃႇတၢင်းတူၵ်း ႁူၵ်းဢမ်ႇလီၵႂႃႇတၢင်းဢွၵ်ႇ ၸင်ႇဝႃႈဢမ်ႇဝႃႈ။ ႁဝ်းၵေႃႈဢမ်ႇဢဝ် ၸဝ်ႈတႄႉ ၸဝ်ႈဢမ်ႇဢဝ် ႁႃႈ ၶၼ်ႇထႃႇလၢႆပႃး ႁူၵ်း ဢႃႇယတၼလၢႆပႃး။ ဢဝ်ၸိူင်ႉၼႆၼႆႉလီ။ ၵူၺ်းၵႃႈ ပီႈၼွင်ႉတႆးႁဝ်းၼႆႉ ၵူၼ်းမိူင်းတႆးႁဝ်းၼႆႉ ယဝ်ႉဢႃႈ ၼႆႉၸိုင် သမ်ႉမႃးထႅင်ႈဢဝ် သီႇပဝ်ႇ သီႇပဝ်ႇ ဢီႈသင်ပဝ်ႇ ဢမ်ႇႁူႉ။ သီႇၼၼ်ႉပဵၼ်ဢီႈသင် ဢမ်ႇႁူႉ။ ၵဝ်ႁၢမ်ႈ ဢီႈသင်ဢမ်ႇႁၢမ်ႈ ဢမ်ႇႁူႉ။ ယဝ်ႉတီႈဢမ်ႇႁူႉၼၼ်ႉၼေႃႈ။ ဢမ်ႇႁူႉတိၵ်းတိၵ်းဢႃႈ ယဝ်ႉတီႈဢမ်ႇႁူႉၼၼ်ႉၼေႃႈ ပီႈၼွင်ႉႁဝ်းၼႆႉ။ သီႇပဝ်ႇ ၵဝ်ႁၢမ်ႈ ၸဝ်ႈတႄႉဢမ်ႇဢဝ် ၸဝ်ႈသြႃႇဝိပသ်သၼႃႇဝႃႈ သီႇဢဝ်ၵဝ်ၵိၼ်ၼႆ ၸဝ်ႈသြႃႇဝိပသ်သၼႃႇတွင်ႇၵျီးၼႆႉ ၼေႃႈ လူဝ်ႇႁဵတ်းၵၢၼ် လူဝ်ႇႁဵတ်းတိၵ်းတိၵ်း ၼေႃႈ။ ႁဝ်းတိူၵ်ႈၵႃႈဝႃႈ ဢမ်ႇပႆႇယဝ်ႉ 10 10 ဢမ်ႇလီၶဝ်ႈ ၵဝ်ႈဢမ်ႇလီဢွၵ်ႇ မႃးထႅင်ႈ မိူၼ်ၵၼ်လႄႈတႄႉ။ မႃးမိူင်းထႆး တိုၵ်ႉမႃးမိူၼ်ၵၼ်ၼႃႇၼေႃႈ။ 10 ဢမ်ႇလီၶဝ်ႈ ၵဝ်ႈဢမ်ႇလီဢွၵ်ႇ။ ပေႃးၼၼ် ႁဝ်းၸွမ်းၽဵၼ်ႈၽဵၼ်ႈ ပေႃးၼႆၼေႃႈ။ ႁဝ်းဝႃႈ 10 ဢမ်ႇလီၶဝ်ႈ ႁဝ်းလူဝ်ႇၸွမ်းၽဵၼ်ႈၽဵၼ်ႈၼေႃႈ။ ၼႆႉ ႁဝ်းသမ်ႉၸွမ်းၽဵၼ်ႈၼေႃႈ။ ပေႃးၼၼ်ဝႃႈ 10 ဢမ်ႇလီၶဝ်ႈၼႆ ႁိူၼ်းသူၼၼ်ႉ သူပေၶဝ်ႈပၼ် ၽူႈလၵ်ႉမႃးၶဝ်ႈၼႃႇ ၸွင်ႇသမ်ႉတေၽွမ်ႉ။ ၵဝ်ႈဢမ်ႇလီဢွၵ်ႇ ပေႃးလူဝ်ႇဢွၵ်ႇတၢင်းဢဝ် သမ်ႉတေႁဵတ်းႁိုဝ်လႃႇ။ ၵဝ်ႈဢမ်ႇလီဢွၵ်ႇ ႁဝ်းဢမ်ႇဢဝ်ဢႃႈ။ 10 ၵုင်ႇဢိင်ႇၵႃႇယၼ်ႇတႃႇ 10 ပႃး ၵဝ်ႈၶူင်း ၵဝ်ႈၶူင်းၼႆႉ ႁဝ်းဢဝ်ၸိူင်ႉၼၼ် ဢဝ်ၸွမ်းၽြႃးပဵၼ်ၸဝ်ႈသွၼ်ၼႆႉ မၼ်းတေတိူဝ်းၵျႃႉၵႂႃႇ။ ႁဵတ်းသင်လႄႈဝႃႈၸိူင်ႉၼၼ် ႁဝ်းလၢတ်ႈၼႄတီႈတႅၵ်ႈမၼ်းဢၼ်ၼိုင်ႈ ႁဝ်းဢွၼ်ၵၼ်ဝႃႈ 10 ဢီႈသင်ၼေႃႈ 10 ဢမ်ႇလီၶဝ်ႈ။ 10 ဢမ်ႇလီၶဝ်ႈ ႁဝ်းဝႃႈတွင်းဝႆႉ ဝၼ်းၼၼ်ႉ 10 ၶမ်ႈၼႆႉ မၼ်းဢမ်ႇလီၶဝ်ႈ ဢီႈသင်ၶဝ်ႈမႃးၵေႃႈ မၼ်းဢမ်ႇလီ။ ႁဝ်းဝႆႉၸႂ်ၸိူင်ႉၼႆ ယဝ်ႉ ထိုင်ၼင်ႇဝၼ်း 10 ၶမ်ႈၼၼ်ႉ သမ်ႉၺႃးထႅင်ႈဝၼ်းမူၺ်ႉထႅင်ႈၼႆ ႁဝ်းဝႃႈ သွၼ်ဝႃႈ ၺႃးဝၼ်းၼၼ်ႉထႅင်ႈ။ 10 ၶမ်ႈၼႆႉ သမ်ႉၺႃးထႅင်ႈဝၼ်းမူၺ်ႉ။ 10 ဢမ်ႇလီၶဝ်ႈ မူၺ်ႉဢမ်ႇလီမဵဝ်း ဝၼ်းဢမ်ႇလီၼင်ႇၵၼ်ၼႃႇ မႃးၺႃးၵၼ်။ လိူၵ်ႈလႄႈဝၼ်းၼၼ်ႉၼႆႉ သမ်ႉမီးၵူၼ်းၵွင်ႈပႃးထူင်ဢေႃႈ လူဝ်ႇၼုင်ႈၶူဝ်းၶႅမ်ႉၶႅမ်ႉၶိုၵ်ႉၶိုၵ်ႉဢေႃႈ ၶဝ်ႈမႃးၼႂ်းႁိူၼ်းၼေႃႈ။ ပႃႈလုင်းႁဝ်းၶဝ် ၸွင်ႇတွင်းၶႃႈႁဝ်း ၸွင်ႇတွင်းၶႃႈလၢၼ်။ တွင်းၵၼ်ၼႆႉ ဢၢႆႈလၢၼ် မၼ်းၼႆႉ ႁၢႆၵႂႃႇလႆႈ 3 ပီၼေႃႈ။ ဢေႃႈ ၸႂ်ႈၶႃႈလုင်း။ ႁဝ်းယွမ်းမႃးႁၢႆတၢႆၵႂႃႇ ႁၢႆၵႂႃႇ ဢမ်ႇႁၼ်ႁႂ်ႈပွၵ်ႈၵၼ်ၼႆ ဢမ်ႇငိၼ်းၶၢဝ်ႇမႃး။ ဢေႃႈ ၸႂ်ႈၶႃႈ ဢေႃႈ ၶႃႈၵေႃႈဢမ်ႇလိုမ်း လုင်းႁဝ်းပႃႈၶဝ် ၶိုၼ်းမႃးၽႅဝ်တီႈႁိူၼ်း လုင်းႁဝ်းပႃႈၶဝ်ၶႃႈ ဢေႃႈ မိူဝ်ႈၼႆႉ မီးလွင်ႈႁၢင်ႈဢၢႆ။ ဢေႃႈ မီးလွင်ႈႁၢင်ႈတႄႉဢေႃႈ ၶႃႈတေလၢတ်ႈၶႃႈ ၶႂ်ႈမႃးတွပ်ႇၵျေးၸူးလုင်းႁဝ်းၶဝ်ဢေႃႈ။ လုင်းႁဝ်းၶဝ်တႄႉ ဢမ်ႇလိုမ်းၶႃႈသေၼေႃႈ၊ ၶႃႈလႆႈမႃးၵူႈငိုၼ်းၼႆ လုင်းႁဝ်းၶဝ်ၵမ်ႉပၼ်ၶႃႈ ဢလၢင်း ငိုၼ်းထႆးယူႇ 10 သႅၼ်ၼႃႇ ႁႂ်ႈငိုၼ်းထႆးယူႇ 100,000 ၼေႃႈ၊ ႁႂ်ႈၶႃႈၵႂႃႇၵႃႉၶၢႆလူး။ ၶႃႈၵေႃႈဢဝ် လုင်းႁဝ်းၶဝ်ၵေႃႈယုမ်ႇၶႃႈ ၶႃႈၵေႃႈမၢင်ၵႃႉၶၢႆတၢင်းမိူင်းတႆးၼႆႉ ပီလႂ်ၵေႃႈၶႃႈဢမ်ႇဢွင်ႇ ပီလႂ်ၵေႃႈၶႃႈဢမ်ႇဢွင်ႇ ၶႃႈၵေႃႈဢမ်ႇႁတ်းမႃးၶိုၼ်းတၢင်းၼႆႉ ဢမ်ႇႁတ်းမႃး ၼႄၼႃႈၼႄတႃလုင်းႁဝ်းၶဝ်။ လုင်းႁဝ်းၶဝ်တေထၢင်ႇဝႃႈ ၶႃႈၼႆႉပဵၼ်ၵူၼ်းပႅတ်ႉလႅၼ်ၼႆ ၶႃႈဢမ်ႇၸႂ်ႈၶႃႈ၊ ၶႃႈပဵၼ်ၵႂၢမ်းၵတိမၼ်ႈၵႅၼ်ႇ။ ၶႃႈဝႃႈ ပေႃးၶႃႈလူၺ်းမႃး ၶႃႈမီးမႃး ၶႃႈလႆႈၶိုၼ်းမိူဝ်းတႅၼ်းၶိုၼ်းလုင်းႁဝ်းၶဝ်ၶႃႈ။ မၢႆၸႂ်ၼႆႉ ပွၵ်ႈၼႆႉလႆႈၶႃႈတင်ႈၸႂ်မႃးတီႈလုင်းႁဝ်းၶဝ်ၶႃႈၼႆႉ ၶႃႈၵေႃႈတၼ်းမိူဝ်ႈၼႆႉၵူၺ်း ၶႃႈၵေႃႈၽႅဝ်မႃးႁိူၼ်းလုင်းႁဝ်းၶဝ်။ လုင်းႁဝ်းၶဝ်ၵူႈပၼ်ၶႃႈ ငိုၼ်းထႆး 10 သႅၼ်ၼႆႉ မၼ်း ငိုၼ်းထႆး 100,000 ၼႆႉ မၼ်းငၢႆႈငၢႆႈၶႃႈလူး။ ၶႃႈၵေႃႈၸူမ်းၼႃႇ ၶႃႈၵေႃႈၵႂႃႇၵႃႉတင်းၽႃၵၢၼ်ႉ ၵႂႃႇႁဵတ်းပေႃႈလဵင်ႉၵႃႉသႅင်ဢေႃႈ ၶႃႈၵေႃႈဢွင်ႇလီၼႃႇ။ ၵမ်းၼႆႉ ၶႃႈၵေႃႈမႃးၶိုၼ်းၼႆႉ ၶႃႈၽႅဝ်မႃးၶိုၼ်းမိူင်းထႆး မႃးႁိူၼ်းလုင်းႁဝ်းၶဝ်မိူဝ်ႈၼႆႉၶႃႈ။ ၶႃႈၵေႃႈဢမ်ႇလိုမ်းၵျေးၸူး ၶႃႈထူပ်းငိုၼ်းမႃး ႁဝ်းၵူႈပၼ်ၵႂႃႇ 100,000 ၼႆၼႃႇၼေႃႈ။ မၼ်းၶိုၼ်းမႃးပၼ်ႁဝ်းငိုၼ်းထႆး 10 သႅၼ်ၼႃႇၵေႃႈမႄႈ၊ ငိုၼ်းထႆးၵေႃႈ ငိုၼ်းထႆး 1,000,000 ၼႆ မႃးတမ်းသႂ်ႇၼိူဝ်ၽိူၼ်ၼႆႉ။ ဢေႃႈ လုင်းႁဝ်းၶဝ် ၶႅၼ်းတေႃႈႁပ်ႉၶႃႈ ဢမ်ႇလိုမ်းၵျေးၸူးၶႃႈၼႆ မႃးပၼ်ငိုၼ်းႁဝ်း 10 သႅၼ် ငိုၼ်းထႆး 10 သႅၼ်ၼႆႉ ငိုၼ်းထႆး 1,000,000 မႃးပၼ်ၼႆ သမ်ႉၺႃးဝၼ်းလၢႆၶမ်ႈ။ ပီႈၼွင်ႉၶဝ် မိူင်းထႆး ပိူၼ်ႈမႃးတႅၼ်းငိုၼ်း 1,000,000 ငိုၼ်းထႆးၼႆ ပိူၼ်ႈမႃးၺႃး မႃးပၼ်ဝၼ်း 10 ၶမ်ႈ ဝၼ်းမူၺ်ႉလူင်ၼၼ်ႉ 10 ဢမ်ႇလီၶဝ်ႈၼႆ ၸိူဝ်းသူပိူၼ်ႈမႃးပၼ်ငိုၼ်း 1,000,000 ၼႆ ၸွင်ႇတေဢဝ် ဢမ်ႇဢဝ်။ တေဢဝ်ၼႆ ဢမ်ႇဢဝ်ၼႆ ပေႃးဢမ်ႇဢဝ် မႃးပၼ်ၸဝ်ႈသုၶမ်းဢေႃႈလႃႈ။ တွင်ႈတေလႆႈဢဝ်ဝႃႈ ၽြႃးပဵၼ်ၸဝ်ႈဝႃႈၼႆ။ ႁဵတ်းသင်ၼႆ ၽြႃးပဵၼ်ၸဝ်ႈဝႃႈ ဝၼ်းဢၼ်ႁဝ်း တွင်းဝႆႉလီလီၼေႃႈ၊ ဝၼ်းဢၼ်ႁဝ်းလႆႈၶူဝ်းၶွင်ဢုတ်ႉၸႃႇ ဝၼ်းၼၼ်ႉပဵၼ်ဝၼ်းမီးမင်ႇၵလႃႇဝႃႈ၊ ဝၼ်းမီးမင်ႇၵလႃႇ မင်ႇၵုၼ်းလီဢႃႈ။ ပိူၼ်ႈတေမႃးတႅၼ်းငိုၼ်းႁဝ်း 10 သႅၼ် ႁဝ်းတေဝႃႈ ဢၢႆႈ မႂ်းလႆႈ 10 လီ ၶဝ်ဝႄႈဢဝ်ၵၼ်ၸႂ်ႉၼႆလႄႈ ႁၢမ်ႈဢိုပ်းၵူၺ်း ဝႃႈမႃး လီဢဝ်ဢႃႈ ဢမ်ႇလီဢဝ်ဢႃႈ။ 10 ၶမ်ႈဝၼ်း မူၺ်ႉပွႆႇမူၺ်ႉႁင်းၵူၺ်းလႄႈ ဝၼ်းတေလႆႈဢုတ်ႉၸႃႇ ဢဝ်ၵႂၢမ်းၽြႃးပဵၼ်ၸဝ်ႈ ဝၼ်းမီးမင်ႇၵလႃႇ။ ဝၼ်းဢၼ်ႁဝ်းတေလႆႈဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၼႆႉ ပဵၼ်ဝၼ်းမီးမင်ႇၵလႃႇ။ ဝၼ်းဢၼ်ႁဝ်းလႆႈတၢင်းႁူႉပိင်ႇၺႃႇၼႆႉ ပဵၼ်ဝၼ်းမီးမင်ႇၵလႃႇ။ သၢမ် ဝၼ်းဢၼ်ႁဝ်းတေလႆႈၵုသလႃႇ ဝၼ်းဢၼ်ႁဝ်းတေလႆႈၵုသူဝ်ႇၼႆႉ ၼႆႉပဵၼ်ဝၼ်းမီးမင်ႇၵလႃႇ။ ဢၼ်ၼႆႉ ႁဝ်းလူဝ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈ ႁဝ်းပဵၼ်ၸဝ်ႈၶိူဝ်း ၶိူဝ်းယၢင်ႇပုတ်ႉထၽႃႇသႃႇ ယႃႇပေၵႂႃႇၶၢႆႉမိူဝ်ႈၶၢႆႉဝၼ်းဝႃႈ။ ၽြႃးပဵၼ်ၸဝ်ႈႁေႃးဝႃႈ ဢိသေဝ ၵိသ မႃႇတဝံ ၵေႃး ၸိၺ်ႇၺႃႇ မရၼံ သုဝေ။ ၵၢၼ်ႁဵတ်းဢဝ်လႆႈမိူဝ်ႈၼႆႉ ယႃႇပေဝႆႉတႃႇမိူဝ်ႈၽုၵ်ႈ ယႃႇပေဝႆႉၼီႈတႃႇမိူဝ်ႈၽုၵ်ႈဝႃႈ။ ၵၢၼ်ဢၼ်ႁဵတ်းႁႂ်ႈယဝ်ႉမိူဝ်ႈၼႆႉ ႁဵတ်းႁႂ်ႈမၼ်းယဝ်ႉၵမ်းလဵဝ် ၶၢဝ်းယၢမ်းလီၼႆႉ မၼ်းပဵၼ်ပုၼ်ႈတႃႇပိတ်ႉၸုပၢၼ်ႇ ၽွင်းယၢမ်းတိုၵ်ႉလဵဝ်ၼႆႉဢေႃႈ။ ၸွင်ႇၸႂ်ႈၸႂ်ႈ။ ႁဝ်းယႃႇပေၵၢင်ႈၵၢင်ႈ ၸိူင်ႉဝႃႈ ၸိူင်ႉယၢမ်းမႂ်ႇ သွင်လွင်ႈ 40 ၼႆႉ ၶဝ်ၵေႃႈဢမ်ႇလီဢွၵ်ႇ ဢူၼ်မႃးပၼ်ငိုၼ်း ဢဝ်ၵမ်းလဵဝ် ၸွင်ႇမႅၼ်ႈမႅၼ်ႈ။ ၼႆႉ ၽြႃးပဵၼ်ၸဝ်ႈ လူဝ်ႇမေႃတၢၼ်းပိတ်ႉၸုပၢၼ်ႇၼႆႉ လူဝ်ႇမေႃႁဵတ်းၵၢၼ်ၼႆႉ မၼ်းတေၶိုၼ်ႈယႂ်ႇ မႃးတူၺ်း ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင် မိူင်းဢၼ်ၶိုၼ်ႈယႂ်ႇမႂ်ႇသုင် ၶိူဝ်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ၵွပ်ႈသင်ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၼပ်ႉယမ်ၶၢဝ်းယၢမ်း ႁႂ်ႈပိူၼ်ႈႁဵတ်းၵၢၼ်။ ၸွင်ႇမႅၼ်ႈမႅၼ်ႈ ၸွင်ႇၽႂ်တေထဵင်လႆႈ။ ႁဝ်းမႃးတူၺ်း ယႃႇပေတူၺ်းၵႆ ႁဝ်းတူၺ်း မိူင်းၵွၵ်ႇၼႆႉလႄႈ ၶူင်ႁိူဝ်းမိၼ်မီးသွင်ဢၼ် တွၼ်ႈမိူင်းဢေႇ ၶူင်ႁိူဝ်းမိၼ်သုဝၼ်ႇၼၽုမ်းဢေႇ ၼေႃႈ။ ဢူဝ်ႈ ထႅဝ်တၢင်းႁိူဝ်းမိၼ်မီးပဵၼ်သွင်သဵၼ်ႈ ဢၼ်လူင်းႁင်းၵူၺ်း ဢၼ်ၶိုၼ်ႈႁင်းၵူၺ်း။ 5 ၼႃးထီး 5 ၼႃးထီး 5 မိၼိတ်ႉၼႆႉ ႁိူဝ်းမိၼ်ၼႆႉ သွင်လမ်းၶိုၼ်ႈ သွင်လမ်းလူင်း သွင်လမ်းၶိုၼ်ႈ သွင်လမ်းလူင်း။ ထႆးၶဝ်ၼႆႉ ၶဝ်လႆႈငိုၼ်းၼိူဝ်ၵူၼ်းၵမ်ႇၽႃႇ မႃးၸွတ်ႇႁိူဝ်းတီႈမိူင်းၶဝ် ၶဝ်လႆႈၶွၼ်ႇမႃးၼေႃႈ၊ ပိူၼ်ႈမႃးထႅမ်ၼမ်ႉမၼ်း ၶဝ်လႆႈၶၢႆ။ ပိူၼ်ႈမႃးထွင်ႈထဵဝ်ႈလဵၼ်ႈၼႂ်းမိူင်းၶဝ် ၶဝ်လႆႈငိုၼ်းၵူႈဝၼ်း။ ပီႈၼွင်ႉထႆးၼႆႉ 5 မိၼိတ်ႉ 5 မိၼိတ်ႉၼႆႉ ၶဝ်လႆႈငိုၼ်းယူႇတိၵ်းတိၵ်းဢေႃႈ။ ဝၼ်းသေဝၼ်း ၶဝ်ဢမ်ႇလိုဝ်ႈႁေဝၼ်း ဢမ်ႇယင်ႉႁေဝၼ်း။ ၸွင်ႇငိၼ်းၼႃႇ ပီႈၼွင်ႉထႆးၶဝ် ပီႈၼွင်ႉၵမ်ႇၽႃႇ မိူဝ်ႈၼႆႉပဵၼ်မႂ်ႇသွင်လွင်ႈသီႇ ႁိူဝ်းမိၼ်သူယႃႇမႃးလူင်း ၸွင်ႇၶဝ်ဝႃႈႁေၵေႃႈ ပိူၼ်ႈၼႆႉလႆႈငိုၼ်းၼႆႉ ၼွၼ်းၶိုၼ်းႁႂ်ႈလႆႈငိုၼ်း မိူၼ်တိုၼ်ႇမႃးႁႂ်ႈလႆႈငိုၼ်းသႅၼ် ပဵၼ်မိူဝ်ႈႁႂ်ႈလႆႈငိုၼ်းလၢၼ်ႉၼႆ ႁၢၼ်ႉသူႁၢၼ်ႉၸၢၼ်ႇ ယႃႇႁႂ်ႈၽၢၼ်။ ပိူၼ်ႈႁဵတ်းၵၢၼ်ၸွမ်းၵူႈ 5 ၼႃးထီး ပိူၼ်ႈဢဝ်ငိုၼ်းယူႇတိၵ်းတိၵ်း။ ႁဝ်းလူဝ်ႇပွင်ႇၸႂ်။ ဢၼ်ၼႆႉ ႁဝ်းၸမ်ၵူႈဝႃႈ မႂ်ႇသွင်လွင်ႈ 40 ၼႆႉ ၶဝ်ၵေႃႈဢမ်ႇလႆႈဢွၵ်ႇၼႆတႄႉ ၸွင်ႇႁဝ်းတေတၼ်း ၸွင်ႇႁဝ်းတေၶိုတ်းပိူၼ်ႈလႆႈဢႃႈ။ ၼႆႉ ႁဝ်းယႃႇပေပႂ်ႉၶၢဝ်းယၢမ်း ၵၢၼ်ႁဝ်းႁဵတ်းလႆႈ ႁဝ်းလူဝ်ႇႁဵတ်း 5 မိၼိတ်ႉ ၼႆၵေႃႈ မၼ်းပဵၼ်ၶၢဝ်းယၢမ်းမီးၵႃႈၶၼ်ပုၼ်ႈတႃႇႁဝ်းဢႃႈ ၼေႃႈ။ မိၼိတ်ႉၼႃႇ သႅၵ်ႉၵၢၼ်ႉၼမ်မႃးၵေႃႈ ပဵၼ်ဝႃႈမိၼိတ်ႉ၊ မိၼိတ်ႉၼမ်မႃးၵေႃႈ ပဵၼ်ဝႃႈယၢမ်းမူင်းၼႃႇရီ၊ ၼႃႇရီၼမ်မႃးၵေႃႈ ပဵၼ်ဝႃႈဝၼ်းထီႉ၊ ဝၼ်းထီႉၼမ်မႃးၵေႃႈ ပဵၼ်ဝႃႈဝူင်ႈ၊ ဝူင်ႈၼမ်မႃးၵေႃႈ ပဵၼ်ဝႃႈလိူၼ်၊ လိူၼ်ၼမ်မႃးၵေႃႈ ပဵၼ်ဝႃႈပီ၊ ပီၼမ်မႃးၵေႃႈ ပဵၼ်ဢႃႇယုသၢႆၸႂ်ႁဝ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ တႄႇဝႃႈ ႁဝ်းပၼ်သေၵႂႃႇ ၶၢဝ်းယၢမ်းပႅတ်ႈလၢႆသေၵႂႃႇ 5 မိၼိတ်ႉၼႆၵေႃႈ ဢသၢၵ်ႈႁဝ်းမၼ်းလူႉၵႂႃႇ 5 မိၼိတ်ႉ တူၵ်းသုမ်းၵႂႃႇ 5 မိၼိတ်ႉ။ ႁဝ်းလူဝ်ႇဝႆႉၵႃႈၶၼ် 5 ၼႃးထီးၼႆႉ ၼၼ်ႉၵေႃႈ ႁဝ်းၼင်ႈၽႃႇဝၼႃႇၵေႃႈ ႁဝ်းၸၢင်ႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ၸၢင်ႈလႆႈတြႃးထိုင်ႁွတ်ႈၼိပ်ႉပၢၼ်ႇၵေႃႈ ပဵၼ်ၶၢဝ်းယၢမ်း 5 ၼႃးထီး ႁဝ်းထၢင်ႇလဵၵ်ႉမၼ်းမၼ်းလႆႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းလိုၼ်းမႃး ၸဝ်ႈလႆႈလၢတ်ႈ ၶၢဝ်းယၢမ်း 5 မိၼိတ်ႉၼႆႉ မၼ်းမီးၵႃႈၶၼ်တၢၼ်ႇႁိုဝ်။ မိူဝ်ႈပီ 2001 2001 ၼၼ်ႉ ၸဝ်ႈလႆႈၵႂႃႇႁပ်ႉၸုမ်ႈတီႈမိူင်းသီႇရိလင်ႇၵႃႇ မိူင်းသီႇလွၼ်း။ တင်းၸဝ်ႈၶူးထမ်ႇမသႃႇမိ ၸဝ်ႈတိုၵ်ႉမီးမိူင်းတႆးယူႇ မၼ်းၸဝ်ႈ ထူဝ်းရသပ်းသိုပ်ႇၽူင်းမႃး ၸဝ်ႈသုၶမ်းတေမႃးႁပ်ႉပွႆး မိူင်းလင်ႇၵႃႇဝၼ်းလႂ်ၶဝ် ဝၼ်းႁပ်ႉပွႆးၶဝ်ပဵၼ်ၼၼ်ႉၼႆႉ ပဵၼ်ၶၢဝ်းၼႂ်းဝႃႇ။ မၼ်းၸဝ်ႈဝႃႈ ပေႃးၸဝ်ႈတၼ်းၼႆ ၸဝ်ႈမႃးထႃႈၸဝ်ႈဢိတ်းၼိုင်ႈၸွင်ႇလႆႈၼႆဝႃႈ။ ႁဵတ်းသင်ၶႃႈလႃႇၸဝ်ႈၶူးၼႆ ႁဝ်းၶႂ်ႈဢုပ်ႇၵၼ်လွင်ႈသႃႇသၼႃႇႁဝ်းမိူဝ်းၼႃႈဢိတ်းၼိုင်ႈၼႆ။ မိူဝ်ႈပူၼ်ႉမႃး 26 ပီၼၼ်ႉၼႃႇ မိူဝ်ႈပူၼ်ႉမႃး ဢၼ်ႁဝ်းတမ်းၽႅၼ်ၵၢၼ်ဝႆႉ 2001 ၼၼ်ႉ ၼေႃႈ ဝႃႈၶႃႈလႄႈ ၸဝ်ႈၶူး မႃးလႄႈ ႁဝ်းမႃးဢုပ်ႇၵၼ်သေ ဢုပ်ႇၵၼ်လွင်ႈႁၢင်ႈၼႆ ႁဝ်းဝႃႈ တႃႇတေဢဝ်သင်ႇၶႃႇတုၽႁဝ်း ၼေႃႈ သင်ႇၶႃႇၼုမ်ႇမၼ်းႁဝ်း ၵႂႃႇႁဵၼ်းလိၵ်ႈၼွၵ်ႈမိူင်းၼႆ ႁဝ်းတမ်းၽႅၼ်ၵၢၼ်မၼ်းမႃး ၸဵမ်မိူဝ်ႈဝၼ်းပုၼ်ႉၼေႃႈ တေလဵဝ်လႆႈမႃး ၸဝ်ႈၶူးဢွၵ်ႇၼွၵ်ႈမိူင်းမႃး လႆႈမႃး 26 ပီမႃး ပီၼႆႉဢႃႈ ၼေႃႈ သင်ႇၶႃႇတႆးႁဝ်း ဢၼ်ၵႂႃႇႁဵၼ်းလိၵ်ႈ ဢွၵ်ႇမႃး BA MA ၸိူဝ်းၼႆႉၵေႃႈ PhD ၼႆႉ မီးယူႇ 300 ပၢႆဢႃႈ ၼေႃႈ ဢၼ်ၶိုၼ်းပွၵ်ႈမႃး ၼိူဝ်မိူင်းၼႆႉသင် ဢၼ်မႃး မီးလၢႆတီႈလၢႆတၢင်းၼႆႉသင် ၼေႃႈ ၼႆႉမၼ်းမီးယူႇ 200 လိူဝ် 200 300 ၸမ်ၸမ်ၼႆႉ ႁဝ်းတမ်းၽႅၼ်ၵၢၼ်မႃးၶၢဝ်းယၢဝ်းၼႆႉ လဵဝ်ဝၼ်းၼႆႉ ၶႃႈႁဝ်းၵေႃႈတေမႃးဝၼ်းၼႆႉ ဝၼ်းၼႆႉ ၸဝ်ႈတေမႃးဝၼ်းလႂ် ဝၼ်းၼႆႉ ဝၼ်းၼႆႉ ႁဝ်းမႃးၺႃးၵၼ်တီႈမိူင်းသီႇႁူဝ်ႇ ၸဝ်ႈၵေႃႈမႃးတီႈၵုင်းထဵပ်ႈၼႆႉႁေ ၶိုၼ်းၶီႇႁိူဝ်းမိၼ်ၼႆႉ တေႃႇၵႂႃႇတီႈမိူင်းၵူဝ်ႇလမ်ႇပူဝ်ႇ ဝၼ်းၸဝ်ႈၵႂႃႇၼႆႉ ပဵၼ်လိူၼ်ၸုၼ်ႇ 22 ဝၼ်းၼႃႇ ႁိူဝ်းမိၼ်ၸဝ်ႈၵႂႃႇလူင်း 12 မူင်းၵိုင်ႇၵၢင်ၶိုၼ်းလူင်းဢေႃႈ ႁဝ်းၶဝ်ႈမိူဝ်းၼႂ်းဝဵင်း ထႅင်ႈဝၼ်းၼိုင်ႈ ဝၼ်း 23 ၼၼ်ႉ ၸဝ်ႈထမ်ႇမသႃႇမိ သမ်ႉလုၵ်ႉ ဢင်းၵိတ်ႉၼႆႉ မၼ်းၸဝ်ႈမႃးဝႄႉတီႈသိင်ႇၵပူဝ်ႇ ယုၵ်ႉသိင်ႇၵပူဝ်ႇ ၶိုၼ်းၶီႇႁိူဝ်းမိၼ်လင်ႇၵႃႇ ၶိုၼ်းမိူဝ်းၵႂႃႇတီႈမိူင်းၵူဝ်ႇလမ်ႇပူဝ်ႇ တီႈဝၢင်းႁိူဝ်းမိၼ် ပႃႇရႃႇၼႃႇယၵေႇၼၼ်ႉ ၵႂႃႇမိူဝ်းလူင်း 12 မူင်းၵိုင်ႇ ၵၢင်ၶိုၼ်း ႁိူဝ်းမိၼ်လူင်း။ ဝၼ်းၼၼ်ႉဝၼ်းလဵဝ်ၼႆႉ တႃႇတေလႆႈၶိင်ႇၶၢဝ်းယၢမ်းလီၶၢဝ်းၼၼ်ႉၼႆႉ ဢၼ်ပဵၼ်ၵူၼ်းထိူၼ်ႇမိူင်းလင်ႇၵႃႇၼႆႉ ထမိထႆးၵေႃႈၼႆၼၼ်ႉ ၶဝ်မႃးငွႆးပႂ်ႉဝႆႉၼႂ်းဝၢင်းႁိူဝ်းမိၼ်ၼႆႉ ၶဝ်လၵ်ႉၶဝ်ႈမႃးၸွမ်းလွတ်ႇၼမ်ႉ ၶဝ်ႈမႃးၼႂ်းထိူၼ်ႇ ၶဝ်ႈမႃးၸွမ်းလွတ်ႇၼမ်ႉ ပႃးၶိူင်ႈၵိၼ်ၶဝ် ၶိူင်ႈယိပ်းၶဝ် ပႃးမႃးမူတ်း ၵွင်ႈၶဝ်ပႃးမႃးမူတ်း မၢၵ်ႇပီႈၵူၺ်ႈၶဝ်ပႃးမႃး ၶဝ်မႃးၵူၼ်းႁူဝ်ၵဝ်ႈၵေႃႉ 10 ၵေႃႉယဝ်ႉ ၶဝ်မႃးပႅပ်ႉဝႆႉၼႂ်းထိူၼ်ႇၼႃႇ။ မႃးပႂ်ႉဝၼ်းလႂ် မႃးပႂ်ႉဝၼ်းၶၢဝ်းယၢမ်း ဢၼ်ၸဝ်ႈၶူးတေမႃးလူင်းႁိူဝ်းမိၼ် ဝၼ်းၼႆႉဝၼ်းလဵဝ် တေဢဝ် 12 မူင်းၵိုင်ႇၵၢင်ၶိုၼ်း တေႃႇထိုင် 40 ၼႃးထီးၼႆႉ ၶၢဝ်းယၢမ်းဝၢင်ႈယူႇ 10 ၼႃးထီးၼႆႉၼႆႉ မၼ်းတေမီးႁိူဝ်းမိၼ်ၼႂ်းမိူင်းလၢႆလၢႆၵေႃႈဝႃႈ ၸွတ်ႇတီႈၶူင်ႇႁိူဝ်းမိၼ်ၼႆႉ ႁိူဝ်းမိၼ်ၼွၵ်ႈမိူင်း မႃးၸွတ်ႇတီႈလမ်းဝႃႈ မႃးၵိုတ်းတီႈလမ်း ပဵၼ်ႁိူဝ်းမိၼ်ၼႂ်းမိူင်းၶဝ် ဢၼ်ပႂ်ႉမႃးယိုဝ်းႁိူဝ်းမိၼ်ဢသူဝ်းယႃႉ မိူင်းသီႇႁူဝ်ႇ ၶဝ်ပဵၼ်သၢၼ်ၶတ်းၵၼ်ၼႆႉၼေႃႈ။ ၶဝ်မႃးပႂ်ႉၶၢဝ်းယၢမ်း ပိူဝ်ႈႁိူဝ်းမိၼ်ၸဝ်ႈၶူးထမ်ႇမလူင်းမႃး 5 ၼႃးထီးၼႆႉ ၵူၼ်းမိူင်းၼႆႉသမ်ႉ ဢၼ်ၶီႇၼိူဝ်ႁိူဝ်းၼႆႉ ပိူၼ်ႈၵေႃႈလူင်းၼႃႇ ပႃးၵူၼ်းၼွၵ်ႈမိူင်းၶဝ်ယိုဝ်း ၶဝ်ဝႆႉဝႃႈ ၶၢဝ်းယၢမ်း 5 မိၼိတ်ႉ ၵိုတ်းယူႇထႅင်ႈ 5 မိၼိတ်ႉၵူၺ်းဢႃႈ။ ပေႃးထႅင်ႈ 5 မိၼိတ်ႉယဝ်ႉ ႁိူဝ်းမိၼ်ထႆးသွင်လမ်း တေမႃးလူင်းဢႃႈ ၶဝ်ဢမ်ႇၸၢင်ႈယိုဝ်းဢႃႈ။ ၶဝ်မႃးပႂ်ႉၶၢဝ်းယၢမ်းသုၼ်ႇလီ 5 မိၼိတ်ႉၼၼ်ႉ ပေႃးဝႃႈၸဝ်ႈၶူးၶဝ်လူင်းၵႂႃႇယဝ်ႉ ၵႂႃႇၶဝ်ႈၼႂ်း ဢိမ်ႇမီႇၵရေးသျိၼ်း ၵႂႃႇတွၵ်ႇၸုမ်ႇၼႆ ပေႃးမိူဝ်ႈၼၼ်ႉၼႆ ထမိထႆးၵေႃႈ ၶဝ်ဢွၵ်ႇမႃး ၶဝ်မႃးယိုဝ်းၼႂ်းဝၢင်းႁိူဝ်းမိၼ်ပၼ်မူတ်းဢိူဝ်ႈ။ ၶၢဝ်းယၢမ်း 5 မိၼိတ်ႉၼႆႉၼႃႇ ၶဝ်မႃးတေယိုဝ်း ပေႃးၶဝ်ယိုဝ်းတူၵ်းလိုၼ်းၵေႃႈ မၼ်းလႆႈ ပေႃးႁိူဝ်းမိၼ်ထႆးမႃးလူင်း ၶဝ်တေယိုဝ်းၺႃးႁိူဝ်းမိၼ်ၵမ်ႇၽႃႇ ပိူၼ်ႈတေသႄႉၼႄဝႃႈ ၶဝ်ၼႆႉပဵၼ်ၵူၼ်းႁူၵ်းႁၢႆႉလူင်ၼႆ ၶဝ်ဢမ်ႇႁတ်းယိုဝ်း။ ႁိူဝ်းမိၼ်ပႆႇမႃးလူင်း လူဝ်ႇထႅင်ႈ 5 မိၼိတ်ႉၼႆ ၶဝ်ယိုဝ်းပႅတ်ႈ ႁိူဝ်းမိၼ်ဢသူဝ်းယႃႉၼႆႉ မႃးယူႇ 12 လမ်း 13 လမ်း ပဵၼ်ၾႆးၵွၼ်ႇ။ ႁိူဝ်းမိၼ်ဢၼ်ၸဝ်ႈၶူးထမ်ႇမၶီႇမႃးၵေႃႈ ၺႃးမၢၵ်ႇပီႈၵူၺ်ႈ ပီႈသုၵႃႇလူင်ၼႆဢႃႈ ပလိုင်ႈၼႆ တႅၵ်ႇပဵၼ်ၾႆးပႅတ်ႈလႄႈ။ သင်ဝႃႈ ၸဝ်ႈၶူး တွၵ်ႇတႃႇထမ်ႇမသႃႇမိ မၼ်းတူၵ်းလိုၼ်း 5 မိၼိတ်ႉၼႆ ဝၼ်းမိူဝ်ႈၼႆႉ မၼ်းပဵၼ်တွၵ်ႇတႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈၶႂ်ႈဝႃႈၼႆ ယၢင်ႇၼႆ ၶၢဝ်းယၢမ်း 5 မိၼိတ်ႉၼႆႉ မၼ်းပဵၼ်သၢႆၸႂ်ႁဝ်းၵႂႃႇ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းလူဝ်ႇမေႃဝႆႉၵႃႈၶၼ်ၶၢဝ်းယၢမ်း 5 မိၼိတ်ႉၼႆႉ ပေႃးႁဵတ်းၵၢၼ်ၼႆၵေႃႈ မၼ်းၸၢင်ႈဢွင်ႇၵေႃႈဢွင်ႇ၊ ႁဝ်းႁဵတ်းၵၢၼ်တြႃး မၼ်းၸၢင်ႈလႆႈမၢၵ်ႈလႆႈၽူဝ်ႇၵေႃႈပဵၼ်ၼႃႇ။ ၶၢဝ်းတၢင်း 5 မိၼိတ်ႉ ပေႃးမေႃပွင်ၵၢၼ် ပေႃးဝႃႈႁဝ်းၵေႃႈ မၼ်းၵေႃႈၶိုၼ်ႈယႂ်ႇမႂ်ႇသုင်၊ ယႃႇပေပၼ်ၶၢဝ်းယၢမ်းပႅတ်ႈလၢႆၼႆ ၶႂ်ႈသူင်ႇသင်ႇၸိူင်ႉၼႆၼေႃႈ။ ၸွမ်းၼင်ႇ မိူဝ်ႈတၼ်းမႃးၼႆႉ ႁဝ်းသြႃႇၵႃႇလႆႈမႃးၺႃးၵၼ် ဢဝ်ပိုၼ်းသေႃးပႃႇၵ မႃးႁဵတ်းတွၼ်ႈသွၼ် ႁဝ်းဢေႃႈ မႃးဢွၼ်လီၼႆၵေႃႈ ႁဝ်းဢွၼ်ၵၼ်ၽႃႇဝၼႃႇ မွၵ်ႈၶိူဝ် 5 မိၼိတ်ႉၼႆၼေႃႈ။ ၶၢဝ်းယၢမ်း 5 မိၼိတ်ႉ မီးဝေးလႃး မီးၶၢဝ်းယၢမ်း မီးၵႃႈၶၼ် ၶိုၼ်ႈယႂ်ႇမႂ်ႇသုင်ၼႆ ဢွၼ်ၵၼ်ၼင်ႈလပ်းတႃ ၼင်ႈၽႃႇဝၼႃႇၵမ်ႇမထၢၼ်း 5 မိၼိတ်ႉၼႆၼေႃႈ၊ 5 ၼႃးထီး ဢွၼ်ၵၼ်ၼင်ႈလပ်းတႃ မိုဝ်းဢဝ်သွင်ၽႃႇ ဢဝ်သွၼ်ႉၵၼ် ယဝ်ႉၵေႃႈ တမ်းသႂ်ႇတီႈၼႂ်းၵၢင်တၵ်းႁဝ်း ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ၊ ၽႃႇမိုဝ်းၶွၼ်ၶႂႃ ဝႆႉၽၢႆႇၼိူဝ်၊ ႁူဝ်မႄႈမိုဝ်း တေႃႇတေထိတိူဝ်ႉၵၼ်ဝႆႉ ၼႃႇ မႄးဝႆႉဢႅဝ်ဢႅင်ႈ ၵေႃႈဢဝ်သိုဝ်ႈသိုဝ်ႈ။ ပေႃးယဝ်ႉၵေႃႈ လပ်းတႃ ၸဵမ်ထပ်းတႂ်ႈထပ်းၼိူဝ်ၼေႃႈ၊ ဢွၼ်ၵၼ်ၼင်ႈၽႃႇဝၼႃႇ မွၵ်ႈ 5 မိၼိတ်ႉၼေႃႈ။ ၶၢဝ်းယၢမ်းမီးၵႃႈၶၼ်ႁဝ်း ဢဝ်ၸႂ်ၸပ်းတီႈ လူမ်းႁၢႆၸႂ်ၶဝ်ႈ လူမ်းႁၢႆၸႂ်ဢွၵ်ႇ တီႈလူမ်းၶဝ်ႈလူမ်းဢွၵ်ႇႁဝ်း။ ႁဝ်းႁုတ်ႇလူမ်းၶဝ်ႈၼႆၵေႃႈ ၶဝ်ႈယဝ်ႉ ႁႂ်ႈႁူႉဝႆႉၸႂ်ယဵၼ်ယဵၼ်။ ႁဝ်းဢဝ်လူမ်းႁၢႆၸႂ်ၶဝ်ႈၼႆၵေႃႈ ႁႂ်ႈလူမ်းၶဝ်ႈ၊ ႁဝ်းဢဝ်လူမ်းႁၢႆၸႂ်ဢွၵ်ႇၵေႃႈ ဢွၵ်ႇယဝ်ႉၼႆ ဝႆႉၸႂ်ႁဝ်းၼိမ်ၼိမ် ႁူႉၸွမ်းလူမ်းၶဝ်ႈလူမ်းဢွၵ်ႇၼႆၵေႃႈ ႁႂ်ႈမၼ်းပဵၼ်သၽေႃးယုၵ်ႉတြႃး ဢမ်ႇမၼ်ႈၵိုမ်း၊ ဢွၵ်ႇယဝ်ႉဢမ်ႇၶိုၼ်းၶဝ်ႈၵေႃႈဢမ်ႇလႆႈ၊ ၶဝ်ႈယဝ်ႉဢမ်ႇၶိုၼ်းဢွၵ်ႇၵေႃႈဢမ်ႇလႆႈ။ လူမ်းၶဝ်ႈလူမ်းဢွၵ်ႇၼႆႉ ပဵၼ်ႁႂ်ႈလူႉ ပဵၼ်ႁႂ်ႈလူႉ သၽေႃးသွင်ဢၼ်ၼႆႉ ၼႂ်းသိုပ်ႇသၢႆၸႂ်ႁဝ်းၵႂႃႇ။ ဢဝ်ၸႂ်ၼိမ်ၼိမ် ယဵၼ်ယဵၼ်ဢွၼ်ႇ ယႃႇပေဝူၼ်ႉတႂ်ႈဝူၼ်ႉၼိူဝ်။ ၶဝ်ႈယဝ်ႉဢွၵ်ႇယဝ်ႉၼႆ ဢၢၼ်ႇၸွမ်းၵေႃႈလႆႈၼေႃႈ။ ၶဝ်ႈယဝ်ႉဢွၵ်ႇယဝ်ႉၼိုင်ႈ၊ ၶဝ်ႈယဝ်ႉဢွၵ်ႇယဝ်ႉသွင်၊ ၶဝ်ႈယဝ်ႉဢွၵ်ႇယဝ်ႉသၢမ်ၼႆ ဢၢၼ်ႇၵႂႃႇ။ ပေႃးၼၼ်ၵေႃႈ ၸႂ်ႁဝ်းၵေႃႈၼိမ်မႃး၊ ဢွၵ်းဢေႃႁဝ်းၵေႃႈ မၼ်းၵေႃႈယဵၼ်လီ။ ပၢႆးယူႇလီႁဝ်းၵေႃႈမီး၊ လွင်ႈၽိတ်းၸႂ်ႁဝ်း လွင်ႈၸႂ်ႁဝ်း ႁူင်ႇႁူင်ႇမႆႈမႆႈ ၸိူဝ်းၼၼ်ႉၵေႃႈ မၼ်းတေယဵၼ်ၵႂႃႇ။ ၵွပ်ႈဢဝ်တြႃးၽြႃးပဵၼ်ၸဝ်ႈ ယူတ်းယႃသႂ်ႇၸႂ်ႁဝ်းၼႆႉၼႃႇ၊ ႁဝ်းတွင်ႈတင်ႈသမႃႇထိႁဝ်း ၼိမ်လီ ၵူႈၵေႃႉၵူႈၵူၼ်းၼႆႉ ဢွၼ်ၵၼ်ၽႃႇဝၼႃႇ 5 မိၼိတ်ႉ။ ၶၢဝ်းယၢမ်းႁဝ်းတဵမ်ထူၼ်ႈ ဢွၼ်ၵၼ်မိုၼ်းတႃလႄႈယဝ်ႉ။